မႂ်ႇသုင်တင်းသဵင်ႈၶႃႈ။ ငဝ်းႁၢင်ႈသဵင်ဢၼ်ၼႆႉ ၶႃႈတေမႃးလူဢၢၼ်ႇၼႄ ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉ ပၢတ်ႈဝၼ်းထီႉ 1 လိူၼ်ထီႉ 10 ပီ 2022 ၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းမႃးတူၺ်း ဢၼ်ၸဝ်ႈမွၵ်ႇသၢႆၶိူဝ်းပၼ်မႃးၼႆႉၵွၼ်ႇၶႃႈ။ ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉ ၸဝ်ႈမွၵ်ႇသၢႆၶိူဝ်းပၼ်မႃးဝႃႈ ပေႃးၵႂႃႇပွႆးၵေႃႈ ႁဝ်းလူဝ်ႇပႃးၵႂႃႇပႃးမႃး ၼႆၶႃႈဢေႃႈ။ ၵေႃႉလဵၵ်ႉၵေႃႈလူဝ်ႇ ၵေႃႉယႂ်ႇၵေႃႈလူဝ်ႇ တီႈၸမ်ၸမ် မီးတီႈၵွၵ်းႁူဝ် ၼႆၶႃႈဢေႃႈ။ ပဵၼ်ဢီႈသင်ၼႆ ပီႈၼွင်ႉၶဝ် ၸၢမ်းဝူၼ်ႉၵၼ်တူၺ်း ၼႆၶႃႈၼေႃႈ။ ပေႃးၵႂႃႇပွႆးၵေႃႈ ႁဝ်းလူဝ်ႇပႃးၵႂႃႇပႃးမႃး ၼႆၶႃႈဢေႃႈ။ ၵေႃႉလဵၵ်ႉၵေႃႈလူဝ်ႇ ၵေႃႉယႂ်ႇၵေႃႈလူဝ်ႇ တီႈၸမ်ၸမ် မီးတီႈၵွၵ်းႁူဝ် ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်ၸဝ်ႈလူင်ဝၢႆးပၼ်မႃး ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉ ၼႆၶႃႈၼေႃႈ။ ပၢတ်ႈၼႆႉ ၸဝ်ႈလူင်ဝၢႆးပၼ်မႃးဝႃႈ လိူၼ် 10 ပူၼ်ႉၵႂႃႇ လိူၼ် 11 ထိုင်မႃး ပိူၼ်ႈတေၵၼ်ႇတေႃးၽြႃးပဵၼ်ၸဝ်ႈ မီးၶဝ်ႈယဝ်ႉ ႁႂ်ႈမီးငိုၼ်း ပေႃးႁဵတ်းပွႆးၵေႃႈ လိူတ်ႇလိူတ်ႇမႆႈမႆႈ ၼႆၶႃႈဢေႃႈ။ ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉ ပဵၼ်ဢီႈသင်ၼႆ ပီႈၼွင်ႉၶဝ် ၸၢမ်းဝူၼ်ႉတူၺ်းၵၼ်ၶႃႈၼေႃႈ။ ပေႃးႁဵတ်းပွႆးၵေႃႈ လိူတ်ႇလိူတ်ႇမႆႈမႆႈ ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢတိၵ်ႈထီႇသၢမ်တူဝ် ဢၼ်ၸဝ်ႈႁူဝ်ၶၢႆးပၼ်မႃး တႃႇပၢတ်ႈၼႆႉ ၼႆၶႃႈၼေႃႈ။ တႃႇပၢတ်ႈၼႆႉ ၸဝ်ႈႁူဝ်ၶၢႆးပၼ်မႃးဝႃႈ မီးသူပ်းဢမ်ႇမေႃၵိၼ် မီးတိၼ်ဢမ်ႇမေႃပႆ ပေႃးၵႂႃႇၵႆသမ်ႉႁွင်ႉ ယႃႇလိုမ်း ၼႂ်းမၢင်ၵူၼ်းပၢႆႈၽေး ၼႆၶႃႈဢေႃႈ။ ပဵၼ်ဢီႈသင်ၼႆ ပီႈၼွင်ႉၶဝ် ၸၢမ်းဝူၼ်ႉတူၺ်းၵၼ်ၶႃႈၼေႃႈ။ မီးသူပ်းဢမ်ႇမေႃၵိၼ် မီးတိၼ်ဢမ်ႇမေႃပႆ ပေႃးၵႂႃႇၵႆသမ်ႉႁွင်ႉ ယႃႇလိုမ်း ၼႂ်းမၢင်ၵူၼ်းပၢႆႈၽေး ၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်သၢႆဝၼ်းပၼ်မႃး တႃႇပၢတ်ႈၼႆႉ ၼႆၶႃႈၼေႃႈ။ ပၢတ်ႈၼႆႉ သၢႆဝၼ်းပၼ်မႃးဝႃႈ ၵေႃႉလဵဝ်လၢတ်ႈ ၵူၼ်းၼမ်ထွမ်ႇ ပေႃးမေႃဢဝ် တိုၼ်းတေဢွင်ႇ ဝူၼ်ႉလီလီ ဢဝ်လွႆးလွႆး တၵ်းတေဢွင်ႇပွႆး ၼႆၶႃႈဢေႃႈ။ ပၵ်းၵွင်ႇၶႄႇပၢတ်ႈၼႆႉ တူဝ်ၸမ် 394 ၼႆၶႃႈဢေႃႈ။ 560 697 674 ၼႆၶႃႈဢေႃႈ။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃး ၼႆၶႃႈဢေႃႈၼႃ။ ဢေႃႈၶႃႈ ဢတိၵ်ႈထီႇသၢမ်တူဝ် တႃႇပၢတ်ႈၼႆႉ ဢၼ်လၢႆလၢႆၵေႃႉပၼ်မႃး သုတ်းယဝ်ႉၵႂႃႇတီႈၼႆႈ ၼႆၶႃႈၼေႃႈ။ ယွၼ်းသူးပၼ် ႁႂ်ႈၵူႈၵေႃႉၵၢမ်ႇလီ တိူဝ်ႉထီႇၵၼ်ၵူႈၵေႃႉသေၵမ်းၶႃႈ။ ႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈၶႃႈ။ မႂ်ႇသုင်ၶႃႈ။